မိူဝ်ႈၽွင်းၶၢဝ်းယၢမ်းၺႃးပၢင်တိုၵ်းယူႇၼၼ်ႉ ၼႂ်းဢူၺ်းလီၶွင်တႃဝၼ်းဢွၵ်ႇၵၢင်ၼႆႉၵေႃႈ ဢမ်ႇမီးမိူင်းလႂ်ယိုၼ်ႈမိုဝ်းၸွႆႈ။ ၵမ်းၼႆႉမၼ်းၵေႃႈသမ်ႉ ၼင်ႇႁိုဝ်တေလႆႈတၢင်းၸွႆႈထႅမ်တီႈဢိတ်ႇသရေး ၵေႃႈလႆႈၶဝ်ႈမႃးႁဵတ်းၵေႃႉဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉ ဢီႇရၢၼ်းၼႆႉတႄႉ မၼ်းပဵၼ်ၽူႈၶဵၼ်ၵၼ် တူဝ်တေႃႇတူဝ်ယူႇၶႃႈၼေႃႈ။ ယဝ်ႉၵေႃႈ မၼ်းတေမီးဢမေႇရိၵၢၼ်ႇၼႆႉ ယူႇတၢင်းလင်ၶွင်ဢိတ်ႇသရေးထႅင်ႈတႃၼိုင်ႈၶႃႈၼေႃႈ။ တႄႇဝႃႈၼႆႉ ႁဵတ်းႁႂ်ႈဢီႇရၢၼ်းၼႆႉၵေႃႈ လၢတ်ႈဝႃႈ ႁဵတ်းသင်လႄႈၵေႃႈ ႁဵတ်းၵေႃႉၽူႈၶဵၼ်ႁဝ်းၼႃႇ။ ယဝ်ႉၵေႃႈ ဢီႇရၢၼ်းၵေႃႈ ယိုဝ်းသႂ်ႇ UAE၊ UAE ၵေႃႈ မိူဝ်ႈလဵဝ်ၼႆႉ တင်းဢိတ်ႇသရေးၼႆႉ ၸမ်ၸႂ်ၵၼ်မႃးႁႅင်းဝႆႉၶႃႈၼေႃႈ။ ၼင်ႇႁိုဝ်တေလႆႈလွင်ႈၵမ်ႉၸွႆႈထႅမ် ၶိူင်ႈလၢၵ်ႈၼၢၵ်ႈ တင်းဢိတ်ႇသရေးၼေႃႈ။ ယဝ်ႉၵေႃႈ UAE ၵေႃႈ ၶဝ်ႈမႃးၼုၼ်လင်ပၼ်ဢိတ်ႇသရေး လွင်ႈငိုၼ်း။ ၵမ်းၼႆႉ ဢိတ်ႇသရေးၵေႃႈ မီးလွင်ႈၶိူင်ႈထႅၵ်ႉၼူဝ်ႇလူဝ်ႇၸီႇ မိူၼ်ၸိူင်ႉၼင်ႇ ဢႅရွၼ်ႇတူမ်းၼႆႉ ပႅတ်ႉထရီႇဢွတ်ႉၼႆႉ တႃႇတေႁႄႉၵင်ႈတၢင်းၵၢင်ႁၢဝ်ၼႆႉ ၼၼ်ႉၵေႃႈ ဢိတ်ႇသရေးၵေႃႈ ၸၢင်ႈၸွႆႈထႅမ် UAE တီႈၼႆႈၶႃႈၼေႃႈ။ တႄႇဝႃႈ ႁဵတ်းၼႆၵေႃႈ ဢီႇရၢၼ်းၼႆႉၵေႃႈ ဢမ်ႇပေႃးၸႂ်ၵေႃႈ လႆႈယိုဝ်းသႂ်ႇႁိူဝ်းၶွင် UAE ဢၼ်ယူႇဝႆႉတၢင်းပၢင်ႇလၢႆႇႁေႃးမုတ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းတီႈဝႃႈ ၶဵင်ႇၶႅင်ၵၼ်ၶိုၼ်းထႅင်ႈၵမ်းၼိုင်ႈ ၼႂ်းၵၢၼ်သိုၵ်းပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၵိုတ်းတိုၵ်းဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢိတ်ႇသရေးၼႆႉ ၵိုတ်းတိုၵ်းၼႆႉ ယွၼ်ႉပိူဝ်ႈဢမေႇရိၵၢၼ်ႇၶႃႈၼေႃႈ။ တႄႉတႄႉမၼ်းတႄႉ ဢိတ်ႇသရေးၼႆႉ မၼ်းၽွမ်ႉ တႃႇတေတိုၵ်းဢီႇရၢၼ်း တဵမ်တီႈ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉလူမ်ႉ တွၼ်ႈတႃႇတေႁဵတ်းႁႂ်ႈဢီႇရၢၼ်းၼႆႉ ၼိုင်ႈၼႆႉ ၶၢၼ်ႉဢမ်းၼၢတ်ႈတေႃႇတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၸေႃႇတႅၼ်ႇၶဝ် ၶဝ်ၼႆႉပဵၼ်ၵိူင်ႇဢမ်းၼၢတ်ႈၵူၺ်း ၶဝ်ထႅင်ႈၵိူင်ႇၼိုင်ႈၼႆႉ ၼင်ႇႁိုဝ်ၶဝ်ၸိူဝ်းၼႆႉ တေထွမ်ႇဢမေႇရိၵၢၼ်ႇၼႃႇ။ ၵေႃႈ ဢမေႇရိၵၢၼ်ႇၵေႃႈ ၶႂ်ႈႁႂ်ႈမီးဢီႇရၢၼ်းၼႆႉ ၶၢၼ်ႉဢမ်းၼၢတ်ႈဝႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉသမ်ႉ ႁဵတ်းတူဝ် ၶဝ်ဝႃႈ ၵီႇလီႇၼႃႇၶႃႈၼေႃႈ၊ ႁဵတ်းတူဝ်သုၵ်ႉယုင်ႈဝႆႉ။ ယွၼ်ႉၼၼ်လႄႈ ၵေႃႈ ဢမေႇရိၵၢၼ်ႇၼႆႉ တေထုပ်ႉတႄႉတႄႉၵေႃႈ ဢမ်ႇၸၢင်ႈထုပ်ႉတႄႉတႄႉ။ ၵေႃႈၼႆ မိူၼ်ၸိူင်ႉၼင်ႇ တၢင်းယူးရူပ်ႉၶဝ် ပေႃးဝႃႈ ဢမေႇရိၵၢၼ်ႇၼႆႉ ထုပ်ႉပႅတ်ႈ ဢီႇရၢၼ်းၼႆႉၼႆ ၵေႃႈၼႆ တၢင်းယူးရူပ်ႉၼႆႉ သမ်ႉတေၶႅင်ၶေႃးတေႃႇဢမေႇရိၵၢၼ်ႇၼႃႇ။ ၸင်ႇဝႃႈ တေႁႂ်ႈယူးရူပ်ႉၶဝ်ၼႆႉၵေႃႈ ၶဝ်ႈမႃးၸတ်းၵၢၼ်ၵေႃႉလဵဝ်ၶဝ် လွင်ႈဢီႇရၢၼ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ် ယိူဝ်းရမၼ်း လႄႈ ဢင်းၵိတ်ႉၼႆႉၵေႃႈ ပိုၼ်ၽၢဝ်ႇဝႆႉဝႃႈ တေၸွႆႈႁူမ်ႇလူမ်ႈပၼ်တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ UAE ၶဝ်ၼႆႉ ၸိူဝ်းၼႆႉ မၼ်းၵေႃႈပဵၼ်တင်း ၶဝ်ၵေႃႈသမ်ႉႁဵတ်းၵေႃႉတင်းဢင်းၵိတ်ႉၶဝ် ယိူဝ်းရမၼ်းၶဝ် ၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ တေၶဝ်ႈမႃးႁူမ်ႇလူမ်ႈၵၼ်တီႈၼႆႈ။ ၵူၺ်းၵႃႈဝႃႈ ၶဝ်ဢမ်ႇႁတ်းမႃးတိုၵ်းဢီႇရၢၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၼႆႉ ဢမ်ႇႁတ်းမႃးတိုၵ်းဢီႇရၢၼ်း ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ ယူးရူပ်ႉၶဝ်ႈမႃးတိုၵ်းဢီႇရၢၼ်းပုပ်ႉၼႆ ၶႄႇရတ်ႉသျႃးၼႆႉ သမ်ႉတေဢမ်ႇတူၺ်းလၢႆသေ ၸၢင်ႈဢဝ်ႁႅင်းသိုၵ်းၶဝ်ႈမႃး။ ပေႃးဝႃႈ ၶႄႇရတ်ႉသျႃး ဢဝ်ႁႅင်းသိုၵ်းၶဝ်ႈမႃးၼႆ တေယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပၵ်းၵမ်းသၢမ်။ ၵမ်းၼႆႉ ပေႃးဝႃႈ ယူးရူပ်ႉၼႆႉ ဢမ်ႇၶဝ်ႈမႃးၼႆ ရတ်ႉသျႃးၵေႃႈ ဢမ်ႇမီးၶေႃႈဢၢင်ႈ တႃႇတေၸႂ်ႉႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်း။ ၵမ်းၼႆႉ ၶႄႇၵေႃႈ ဢမ်ႇမီးၶေႃႈဢၢင်ႈ တႃႇတေၸႂ်ႉႁႅင်းသိုၵ်းၶဝ်ႈၸွႆႈဢီႇရၢၼ်း။ တႄႇဝႃႈ ယူးရူပ်ႉၵေႃႈ ဢမ်ႇၸၢင်ႈၶဝ်ႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ ပေႃးယူးရူပ်ႉၼႆႉ ဢမ်ႇၶဝ်ႈမႃးၵႄႈၶႆပၼ်ႁႃ ပၢင်ႇလၢႆႇႁေႃးမုတ်ႉၼႆၵေႃႈ ဢမေႇရိၵၢၼ်ႇၼႆႉ တေသိုပ်ႇၵုမ်းၵမ် ပၢင်ႇလၢႆႇႁေႃးမုတ်ႉၼႆႉၵႂႃႇၼေႃႈ။ တႄႇဝႃႈ ဢီႇရၢၼ်းၵုမ်းၵမ်ထပ်းၼႂ်း ဢမေႇရိၵၢၼ်ႇၵုမ်းၵမ်ထပ်းၼွၵ်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ဢမေႇရိၵၢၼ်ႇၵုမ်းၵမ်မၼ်းတႄႉ ဢမေႇရိၵၢၼ်ႇၼႆႉ တေပၼ်လႅၼ်ႁိူဝ်းၵူႈမိူင်းမိူင်းၶႃႈၼႃႇ၊ ဝႆႉႁိူဝ်းဢီႇရၢၼ်းမိူင်းလဵဝ်ၵူၺ်း တီႈမၼ်းပၼ်လႅၼ်။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ဢမ်ႇဝႃႈတေပဵၼ်ႁိူဝ်းဢမေႇရိၵၢၼ်ႇၶဝ်ၼႆႉ ႁိူဝ်းဢိတ်ႇသရေးၶဝ်ၼႆႉ ႁိူဝ်းတၢင်းတႃဝၼ်းဢွၵ်ႇၵၢင်ၼႆႉ ႁိူဝ်းယူးရူပ်ႉၼႆႉ ဢီႇရၢၼ်းၼႆႉ တေဢမ်ႇပၼ်လႅၼ်သေမိူင်းၶႃႈၼေႃႈ။ လိူဝ်သေဝႃႈ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၶဝ် ၵဝ်းလီၼိူဝ်ၶဝ် ယဝ်ႉၵေႃႈ ပႃးတင်းၶႄႇၶဝ်ၼႃႇ ၸိူဝ်းၼႆႉတႄႉၵေႃႈ လႅၼ်လႆႈ။ ပေႃးၵႃႈလႅၼ်လႆႈသေတႃႉၵေႃႈ ဢမေႇရိၵၢၼ်ႇ သမ်ႉပိၵ်ႉထပ်းၼွၵ်ႈမၼ်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈဢၼ်တီႈ ၵေႃႉၼိုင်ႈယူႇထပ်းၼႂ်း ၵေႃႉၼိုင်ႈယူႇထပ်းၼွၵ်ႈ ႁဵတ်းၼႆၵေႃႈ ၶဵင်ႇၵၼ်ဝႆႉ။ ၵမ်းၼႆႉ ဢီႇရၢၼ်းၵေႃႈ လၢတ်ႈဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ ဢမ်ႇပိုတ်ႇပၼ်ထပ်းၼွၵ်ႈၵေႃႈ ႁဝ်းၵေႃႈ တေၶိုၼ်းသိုပ်ႇၶႂၢၵ်ႈဢႃႇၼႃႇထႅင်ႈ တႃႇတေၵုမ်းၵမ်ႁေႃးမုတ်ႉၵႂၢင်ႈထႅင်ႈၼႆ။ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေယိုတ်းပၢင်ႇလၢႆႇႁေႃးမုတ်ႉထႅင်ႈသုၼ်ႇၼိုင်ႈ ႁႂ်ႈပဵၼ်ၶွင်ဢုပ်ႉပိူင်ႇၶွင်ဢီႇရၢၼ်းၶႃႈၼေႃႈ။ ၵမ်းၼႆႉ တၢင်းယူးရူပ်ႉၶဝ်ၼႆႉၵေႃႈ လႅပ်ႈတေဢမ်ႇလွတ်ႈဢဝ်ႁႅင်းသိုၵ်းၶဝ်မႃးတီႈၼႆႈၶႃႈၼေႃႈ။ ပေႃးဝႃႈ ယူးရူပ်ႉၶဝ်ဢမ်ႇဢဝ်ႁႅင်းသိုၵ်းမႃးတီႈၼႆႈၼႆ လွင်ႈပၢင်ႇလၢႆႇႁေႃးမုတ်ႉၵေႃႈ တေဢမ်ႇၵႄႈၶႆလႆႈၶႃႈၼေႃႈ။ ၵမ်းၼႆႉ တေႁဵတ်းႁိုဝ်သေမႃးလႃႇၼႆ တူၺ်းငဝ်းလၢႆးမၼ်းတႄႉ လႅပ်ႈတေဢဝ်တၢင်းတႃဝၼ်းဢွၵ်ႇၵၢင်ၼႆႉၶဝ်ႈ ယဝ်ႉၵေႃႈ ဢဝ်ယူးရူပ်ႉၶဝ်ယူႇတၢင်းလင် တေဢမ်ႇၶဝ်ႈမႃးၵမ်းသိုဝ်ႈၶႃႈၼေႃႈ။ ပေႃးမႃးတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇ ယိူဝ်းရမၼ်းၶဝ် ဢင်းၵိတ်ႉၶဝ်ၼႆႉ ပိုၼ်ၽၢဝ်ႇဝႃႈ တေၸွႆႈႁူမ်ႇလူမ်ႈပၼ် တႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ ပေႃးတႃဝၼ်းဢွၵ်ႇၵၢင်ၼႆႉၵေႃႈ မိူၼ်ၸိူင်ႉၼင်ႇ ၵႃႇတႃႇၶဝ် ဢီးယိပ်ႉၶဝ် ၸေႃးတႅၼ်းၶဝ် မိူၼ်ၸိူင်ႉၶဝ်ဝႃႈၼေႃႈ။ ယဝ်ႉၵေႃႈ ပႃႇရဵၼ်းၶဝ် ၶူႇဝဵတ်ႉၶဝ် လၢႆလၢႆၽၢႆႇၶႃႈၼေႃႈ။ ပႃးတင်းဢီးယိပ်ႉၶဝ် လီႇပီးယႃးၶဝ် ၸိူဝ်းၼႆႉၵေႃႈ မၼ်းတေပဵၼ်တၢင်းတႃဝၼ်းဢွၵ်ႇၵၢင်မူတ်းၶႃႈၼေႃႈ။ ၸိူဝ်းၼႆႉၵေႃႈ ဢမေႇရိၵၢၼ်ႇ ဢဝ်ဢင်းၵိတ်ႉ ယိူဝ်းရမၼ်းၼေႃႈ ၶဝ်ၸိူဝ်းၼႆႉၵေႃႈ လၢတ်ႈဝႃႈ တေၶဝ်ႈၸွႆႈႁူမ်ႇလူမ်ႈမၼ်း။ ၵမ်းၼႆႉ တၢင်းၼိုင်ႈၵေႃႈ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ ပႂ်ႉယူးရူပ်ႉၶဝ်ႈမႃး ပေႃးယူးရူပ်ႉၶဝ်ႈမႃးၵေႃႈ ဢမေႇရိၵၢၼ်ႇၵေႃႈ တေပႂ်ႉၸိူင်ႉၼႆၵေႃႈ ႁႂ်ႈဢမေႇရိၵၢၼ်ႇၵႂႃႇထုပ်ႉဢီႇရၢၼ်းၵမ်းသိုဝ်ႈ ႁႂ်ႈၵႂႃႇထုပ်ႉဢီႇရၢၼ်းတဵမ်တဵမ် ယဝ်ႉၵေႃႈ ပိုတ်ႇသဵၼ်ႈတၢင်းပၼ် ႁႂ်ႈယူးရူပ်ႉၶဝ်လႆႈၵႂႃႇၽွၼ်းလီတဵမ်တဵမ်ၼၼ်ႉၵေႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ဢၼ်ၼႆႉမၼ်းတေငၢႆႈပူၼ်ႉတွၼ်ႈတႃႇယူးရူပ်ႉၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶႂ်ႈၸၼ်ဢဝ်ယူးရူပ်ႉၼႆႉ ၶဝ်ႈမႃးႁဵတ်း ၶဝ်ႈမႃးႁူမ်ႈၼႂ်းပၢင်တိုၵ်းၼႃႇၼေႃႈ။ ၵူၺ်းၵႃႈ ယူးရူပ်ႉၼႆႉ ဢမ်ႇယွမ်းၶဝ်ႈ။ ပေႃးယူးရူပ်ႉဢမ်ႇယွမ်းၶဝ်ႈၵေႃႈ ဢမေႇရိၵၢၼ်ႇၵေႃႈလၢတ်ႈဝႃႈ တေပၢင်တိုၵ်းၼႆႉ တေပႂ်ႉတူၺ်းၵႂႃႇထႅင်ႈၵွၼ်ႇၼႃႇ၊ ပွႆႇပိၵ်ႉပၢင်ႇလၢႆႇႁေႃးမုတ်ႉဝႆႉၵွၼ်ႇ ႁႂ်ႈမၼ်းတုမ်ႉတိူဝ်ႉတေႃႇယူးရူပ်ႉ ႁႂ်ႈၼမ်တီႈသုတ်း ယဝ်ႉၵေႃႈ ႁႂ်ႈယူးရူပ်ႉၼႆႉၵေႃႈ ၶဝ်ႈမႃး ၵႄႈၼႃႇ တႃႇတေပိုတ်ႇပၢင်ႇလၢႆႇၽွမ်ႉမူတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ယူးရူပ်ႉၼႆႉ ၶဝ်မိူၼ်ၸိူင်ႉဝႃႈ ဢဝ်တူဝ်လွတ်ႈတင်းၵူၺ်းၼႃႇၶႃႈၼေႃႈ၊ ဢဝ်တူဝ်လွတ်ႈယဝ်ႉၵေႃႈ ဢမ်ႇၶဝ်ႈမႃးၼႂ်းပၢင်တိုၵ်းၼႆႉ။ ၵမ်းၼႆႉ တၢင်းဢီႇရၢၼ်းၵေႃႈ သင်ၸိူဝ်ႉဝႃႈ ငဝ်းလၢႆးမၼ်းလႅၵ်ႈလၢႆႈၵေႃႈ ၽွမ်ႉတႃႇတေႁဵတ်းၵေႃႉယူႇ တွၼ်ႈတႃႇတေၵႃႉတေၶၢႆၼႃႇၶႃႈၼေႃႈ။ မိူၼ်ၸိူင်ႉယူးရူပ်ႉၼႆႉ လႆႈဝႃႈႁၼ်သုၼ်ႇတူဝ်တီႈသုတ်း ဢမ်ႇၶဝ်ႈမႃးႁူမ်ႈၸွမ်းၼႂ်းပၢင်တိုၵ်း ၽၢႆႇလႂ်ၽၢႆႇၼိုင်ႈၶႃႈၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ယူးရူပ်ႉၶဝ်ၼႆႉၵေႃႈ တေၸွႆႈယူႇၶရဵၼ်းဝႆႉၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ယူႇၶရဵၼ်းၵေႃႈ ထမ်းၺႃးပၢင်တိုၵ်းယႂ်ႇတီႈရတ်ႉသျႃး ယူးရူပ်ႉၵေႃႈ ဢမ်ႇၸၢင်ႈၶဝ်ႈမႃးတီႈၼႆႈ ၵေႃႈလူဝ်ႇပႆၸွႆႈယူႇၶရဵၼ်း။ ၵမ်းၼႆႉ ရတ်ႉသျႃးၵေႃႈ ဢမ်ႇၸၢင်ႈၶဝ်ႈမႃးတီႈၼႆႈ ဢမ်ႇၸၢင်ႈၶဝ်ႈမႃးၸွႆႈဢီႇရၢၼ်း ယွၼ်ႉပိူဝ်ႈတိုၵ်ႉမီးယူးရူပ်ႉၶဝ် တိုၵ်ႉၶႂၢင်တၢင်းဝႆႉ။ ပေႃးဝႃႈယူးရူပ်ႉၶဝ်မႃးပုပ်ႉၼႆတႄႉ ရတ်ႉသျႃးၶဝ်ၵေႃႈ တေလၢတ်ႈဝႃႈ ၶဝ်မႃးၸွႆႈဢူၺ်းလီဢဝ်ဢီႇရၢၼ်းၼႃႇ။ ယူးရူပ်ႉၶဝ် တင်း ၵမ်းၼႆႉ ယူးရူပ်ႉပႆတင်းတႃဝၼ်းဢွၵ်ႇၵၢင် တေမႃးယိပ်းမိုဝ်းၵၼ်ၼႆၵေႃႈ တိုၵ်းဢီႇရၢၼ်း။ ပေႃးတိုၵ်းဢီႇရၢၼ်းၵေႃႈ ရတ်ႉသျႃးၶဝ်ႈမႃးၼႆ ပေႃးရတ်ႉသျႃးၶဝ်ႈမႃးၼႆ မၼ်းတေမႃးၺႃးဢမေႇရိၵၢၼ်ႇ ရတ်ႉသျႃးလႄႈဢမေႇရိၵၢၼ်ႇ။ ၵမ်းၼႆႉ ပေႃးၶႄႇၶဝ်ႈမႃးၼႆ မၼ်းၵေႃႈတေပဵၼ်ၵႂႃႇပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ တႄႇဝႃႈတီႈၼႆႈၼႆႉ ဢၼ်ၶဝ်ၵူဝ်ၼႆႉၵေႃႈ ၵူဝ်ပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႃႇၶႃႈၼေႃႈ။ ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ ၵူၼ်းတေပေႉမၼ်းၼႆႉၵေႃႈ တေဢေႇၶႃႈၼေႃႈ၊ ၵူၼ်းတေသုမ်းတေၼမ် ယွၼ်ႉပိူဝ်ႈမၼ်းတေပဵၼ်ပၢင်တိုၵ်းၼိဝ်းၶလီးယႃးၶႃႈၼေႃႈ။ ပၢင်တိုၵ်းၼိဝ်းၶလီးယႃးၼႆႉၵေႃႈ တေႃႇၼင်ႇလႆႈငိၼ်းဢၢႆၵေႃႈ ယင်းၸၢင်ႈပဵၼ်တၢင်းပဵၼ်တၢႆၵႂႃႇယွၼ်ႉမၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁဵတ်းႁႂ်ႈ ၽႂ်ၵေႃႈပႆႇႁတ်းၸႂ်ႉၼိဝ်းၶလီးယႃးၶႃႈၼေႃႈ၊ ၽႂ်ၵေႃႈပႆႇႁတ်းၸႂ်ႉၼိဝ်းၶလီးယႃး။ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ၼိဝ်းၶလီးယႃးၼႆႉ တိုၼ်းပဵၼ်ႁိုဝ်မႃးၵေႃႈ တိုၼ်းတေပႆႇၸႂ်ႉၼႃႇ။ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ သိုဝ်ႇၶၢဝ်ႇၵေႃႈထၢမ်ဝႃႈ ပၢင်တိုၵ်းဢီႇရၢၼ်းၼႆႉ တေႁႂ်ႈမၼ်းယဝ်ႉၶၢဝ်းယၢမ်းပွတ်းပွတ်းၼႆႉ ၸွင်ႇၸၢင်ႈၸႂ်ႉၼိဝ်းၶလီးယႃးႁႃႉၼႆ။ ဢၼ်ၼၼ်ႉတႄႉၵေႃႈ တေပဵၼ်သိုဝ်ႇၶၢဝ်ႇၵေႃႈထၢမ်ၼႃႇၶႃႈၼေႃႈ၊ ၵေႃႈထၢမ်တီႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ၊ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ တႃႇတေၸႂ်ႉၼိဝ်းၶလီးယႃးၼၼ်ႉ ႁဝ်းပႆႇဝူၼ်ႉပႃး တိုၼ်းတေ ၸဵမ်မႃးၵေႃႈ တိုၼ်းတေဢဝ်ဢီႇရၢၼ်းၼႆႉ ႁႂ်ႈၵိုတ်းႁႂ်ႈလႆႈ ၵူၺ်းၵႃႈ တေပႆႇၸႂ်ႉၼိဝ်းၶလီးယႃးၼႃႇ။ တူဝ်ႇၼႄႇထရမ်ႉၵေႃႈ ပၼ်ၶၢဝ်ႇၵႂႃႇတီႈသိုဝ်ႇၶၢဝ်ႇၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ တိုၵ်းၵၼ်ထႅင်ႈၵမ်းၼိုင်ႈၼႆႉ တူဝ်ႇၼႄႇထရမ်ႉၼႆႉ မၼ်းၶိုၼ်းမႃးလွၵ်ႇထႅင်ႈၶႃႈၼေႃႈ၊ တေၶိုၼ်းတိုၵ်းဢီႇရၢၼ်းၼႆႉ ႁၢဝ်ႈႁႅင်း။ ပေႃးဢီႇရၢၼ်းၼႆႉ တိုၵ်ႉႁဵတ်းတူဝ်သုၵ်ႉယုင်ႈယူႇၼႆ ဢမေႇရိၵႃႇၼႆႉ တေမၢင်ႇတဵမ်တီႈ။ တူဝ်ႇၼႄႇထရမ်ႉၼႆႉ မၼ်းတိုၵ်ႉလွၵ်ႇဝႆႉၶႃႈၼေႃႈ၊ မၼ်းတိုၵ်ႉလွၵ်ႇဝႆႉ။ ပဝ်ႉမၢႆတူဝ်ႇၼႄႇထရမ်ႉၼႆႉ မၼ်းဢမ်ႇၸႂ်ႈဝႃႈ ၶႂ်ႈဢီႇရၢၼ်းလူမ်ႉ ဢမ်ႇၸႂ်ႈဝႃႈ ၶႂ်ႈဢီႇရၢၼ်းၼႆႉ လူမ်ႉလူင်းၵႂႃႇ၊ မၼ်းၶႂ်ႈဢီႇရၢၼ်းၼႆႉ မၼ်းၸင်ႇဝႃႈ ႁႂ်ႈထွမ်ႇဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ လႆႈလူင်းတိုၼ်းလၢင်း လႆႈၼမ်ႉမၼ်း ယဝ်ႉၵေႃႈ လႆႈၵၢၼ်ၵႃႉၵၢၼ်ၶၢႆ ယဝ်ႉၵေႃႈ ယူႇရႄႇၼီႇယမ်ႇၼၼ်ႉၵေႃႈ ႁႂ်ႈဢီႇရၢၼ်းၶဝ်ၵိုတ်းၵႂႃႇၼေႃႈ။ ယူႇရႄႇၼီႇယမ်ႇၼႆႉ တွၼ်ႈတႃႇတေႁဵတ်းၼိဝ်းၶလီးယႃးၼၼ်ႉ ႁႂ်ႈၵိုတ်းၵႂႃႇ ႁႂ်ႈဢၢပ်ႈပၼ်ဢမေႇရိၵၢၼ်ႇၼေႃႈ။ တူဝ်ႇၼႄႇထရမ်ႉၼႆႉ ပေႃးဝႃႈမၼ်းလႆႈၼႆၵေႃႈ ပၢင်တိုၵ်းၼႆႉ ပွင်ႇဝႃႈၵိုတ်းယဝ်ႉ။ တင်းဢမေႇရိၵၢၼ်ႇလႄႈ ဢီႇရၢၼ်းၼၼ်ႉၵေႃႈ တေႁဵတ်းၵေႃႉၶိုၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉသမ်ႉ မီးၽူႈၼမ်းဢၼ်သုင်သုတ်းတႄႉတႄႉ၊ ၽႂ်ၵေႃႈဢမ်ႇပေႃးၶႂ်ႈထွမ်ႇၽႂ်ၵေႃႈ ၽႂ်ၵေႃႈဢမ်ႇပေႃးၶႂ်ႈထွမ်ႇၽႂ်ၵေႃႈ ယူႇယူႇ ၵိူတ်ႇပဵၼ်ပၢင်တိုၵ်းၶိုၼ်ႈ ဢၼ်ယွႆႈယွႆႈမၼ်းၼႃႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မူတ်ႉတပႃႇ ၶႃႇမႄႇၼီႇဢီႇၼႆႉၵေႃႈ လၢတ်ႈဝႃႈ မၼ်းတိုၵ်ႉမီးသၢႆၸႂ်ယူႇၼႆသေတႃႉ ၵူၺ်းၵႃႈ တင်ႈတႄႇမိူဝ်ႈပေႃႈမၼ်းတၢႆၵႂႃႇ ၼႂ်းပၢင်တိုၵ်းပွၵ်ႈဢွၼ်တၢင်းသုတ်းၼၼ်ႉ မိူဝ်ႈတီႈၸၢၵ်ႈၵိူတ်ႇပၢင်တိုၵ်းၼၼ်ႉၶႃႈၼေႃႈ၊ မိူဝ်ႈဝၼ်းထီႉ 27 မိူဝ်ႈလိူၼ်ထူၼ်ႈ 4 ၼၼ်ႉၶႃႈၼေႃႈ၊ တီႈၸၢၵ်ႈပဵၼ်ပၢင်တိုၵ်းၵၼ်မႃးၼၼ်ႉ မူတ်ႉတပႃႇၼႆႉၵေႃႈ သမ်ႉယူႇၵႂႃႇၼႂ်းၼၼ်ႉ ယဝ်ႉၵေႃႈ မၢတ်ႇၸဵပ်းၵႂႃႇပႃးၼႂ်းၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းလႆႈလွတ်ႈမႃးယူႇ ၵူၺ်းၵႃႈ ဢမ်ႇလႆႈတၢႆ။ မိူဝ်ႈလဵဝ်ၵေႃႈ လႆႈမီး ၶဝ်ဝႃႈ သႄႇယၵမ်ႇၼႃႈတႃမၼ်းၶႃႈၼေႃႈ၊ မၼ်းၸင်ႇဝႃႈ ၶိုၼ်းမီးၼႃႈတႃမႂ်ႇၶိုၼ်း မၼ်းၸင်ႇၼင်ႇ မူတ်ႉတပႃႇ ၶႃႇမႄႇၼီႇဢီႇၶႃႈၼေႃႈ။ မၼ်းတေလၢတ်ႈဝႃႈ ပဵၼ်ၽူႈၼမ်းသုင်သုတ်းဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ၽူႈၼမ်းသုင်သုတ်းၼႆသေတႃႉၵေႃႈ သမ်ႉပႆႇႁၼ်တူဝ်မၼ်း ပႆႇႁၼ်ၼႃႈမၼ်း ပႆႇႁၼ်မၼ်းပေႃႇမႃးသေပွၵ်ႈ။ ၵမ်းၼႆႉ ဢၼ်ပဵၼ်ၸဝ်ႈသိုၵ်း ၸွမ်သိုၵ်း ၸွမ်ႁၢၼ်ဝႃႈၸိူင်ႉၼၼ် ဢၼ်ပဵၼ်ၽူႈမီးၸၼ်ႉတင်းလၢႆ တွၼ်ႈတႃႇဢီႇရၢၼ်း ၸုမ်းတပ်ႉသိုၵ်း IRGC ၼၼ်ႉသမ်ႉ ၺႃးဢိတ်ႇသရေးၶဝ် ယိုဝ်းတၢႆပႅတ်ႈသဵင်ႈၼၼ်ႉၶႃႈၼေႃႈ။ ပွင်ႇဝႃႈ မီးၵေႃႉတေၵုမ်းၵမ်လႆႈတႄႉတႄႉ ၵဝ်ၵေႃႈပဵၼ်ၵူၼ်း ၵဝ်မႂ်းၵေႃႈပဵၼ်ၵူၼ်းမႂ်း တၢင်ႇၽၢႆႇတၢင်ႇ ၶိုၼ်ႈမႃးသိမ်းဢႃႇၼႃႇၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉဢီႇရၢၼ်းၼႃႇၶႃႈၼေႃႈ ၶဝ်ၵေႃႈဢမ်ႇယိုဝ်းၵၼ်ၵေႃႈ ၵူၺ်းၵႃႈဝႃႈ ၽႂ်ၵေႃႈပႆႇထွမ်ႇၽႂ်တႄႉတႄႉ။ မိူၼ်ၸိူင်ႉဝႃႈ ၵေႃႉၼႆႉၵေႃႈဢုပ်ႇဝႃႈ ၵေႃႉၼႆႉၵေႃႈဢမ်ႇယွမ်းဢုပ်ႇ ၵေႃႉၵႂႃႇဢုပ်ႇၼၼ်ႉၵေႃႈ ဢမ်ႇၸႂ်ႈတူဝ်တႅၼ်းႁဝ်းသေလႄႈဢုပ်ႇ မၼ်းၼႆႉၸိူင်ႉၼႆ တေႃႇႁႂ်ႈ ဢႃႇပၢတ်ႉ ဢႃႇရႃႇၶျီႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်းၼႆႉ ၵႂႃႇဢုပ်ႇသေတႃႉၵေႃႈ ၽၢႆႇတပ်ႉသိုၵ်း IRGC ၼႆႉသမ်ႉ ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ် တွၼ်ႈတႃႇတေၸွမ်းလင်မၼ်း ၵေႃႈလႆႈ ၵေႃႉၼိုင်ႈယွမ်းႁပ်ႉ ၵေႃႉၼိုင်ႈသၢၼ်ၶတ်း မၼ်းႁဵတ်းၸိူင်ႉၼႆ ဝၼ်းတိၵ်းတိၵ်းလႄႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ ထိုင်လၢတ်ႈဝႃႈ မိူဝ်ႈလႂ်လႄႈ ဢီႇရၢၼ်းၼႆႉ လႆႈၽူႈၼမ်း ဢၼ်ပဵၼ်တၢင်းၵၢၼ်လႄႈ ပဵၼ်ၽူႈၼမ်းဢၼ်သုင်သုတ်း ဢၼ်ယုမ်ႇယမ်လႆႈ ဢၼ်မီးဢႃႇၼႃႇတႄႉတႄႉ မႃးဢုပ်ႇႁဝ်းၵွၼ်ႇ ႁဝ်းၸင်ႇတေဢုပ်ႇၼႃႇ။ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ပေႃးဝႃႈမၼ်းတိုၵ်ႉပဵၼ်ၸိူင်ႉၼႆယူႇ တိုၵ်ႉၶီႇဢႃႇၼႃႇၵၼ်ယူႇ ပႆႇမီးၽူႈၼမ်းဢၼ်သုင်သုတ်းလႄႈ ပႆႇမီးဢႃႇၼႃႇသုင်သုတ်း တႃႇတေမႃးဢုပ်ႇႁဝ်းၼႆ ႁဝ်းဢမ်ႇပႆႇၸၢင်ႈဢုပ်ႇ။ ပေႃးၶႂ်ႈဢုပ်ႇႁဝ်း ႁဝ်းဢမ်ႇပိၵ်ႉၽၵ်းတူ ၵူၺ်းၵႃႈႁႂ်ႈမႃးဢုပ်ႇႁဝ်း ႁႂ်ႈထူဝ်းမႃးႁဝ်း ၵပ်းသိုပ်ႇမႃးႁဝ်းၼႃႇ။ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼႆၶႃႈၼေႃႈ။ ပေႃးဝႃႈၶႂ်ႈဢုပ်ႇၼႃႇ ပေႃးဝႃႈဢမ်ႇၶႂ်ႈဢုပ်ႇၵေႃႈ ယူႇၵႂႃႇၸိူင်ႉၼႆ။ မိူဝ်ႈလႂ်လႄႈ မီးၽူႈၼမ်းဢၼ်ယုမ်ႇယမ်လႆႈယဝ်ႉ ဢမေႇရိၵၢၼ်ႇၵေႃႈ တေၶဝ်ႈပၼ်ႁႅင်း ၽူႈၼမ်းၵေႃႉဢၼ်တေပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေလႄႈ ပဵၼ်တူဝ်ဢုပ်ႇလႆႈၼၼ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၶဝ်ၵေႃႈ ၶဝ်တေၶႂ်ႈလႆႈၸိူင်ႉၼၼ်။ မၼ်းၵေႃႈၸွႆႈသိုဝ်ႉၼႃႇ ၶႄႇၼႆႉလႆႈၽွၼ်းလီၸိူင်ႉၼၼ်။ တႄႇဝႃႈမိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ ပႆႇထိုင်ၶႄႇလႆႈၼေႃႈ၊ ပၢင်တိုၵ်းၼႆႉ ပႆႇထိုင်တီႈၶႄႇလႆႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶႄႇၼႆႉ ဢမ်ႇယွမ်းၶဝ်ႈၶႃႈၼေႃႈ၊ ဢမ်ႇယွမ်းၶဝ်ႈပၢင်တိုၵ်း ၽၢႆႇလႂ်ၽၢႆႇၼိုင်ႈတႄႉတႄႉ။ တႄႇဝႃႈ မၼ်းပႆတူၺ်းငဝ်းလၢႆး မိူဝ်ႈလဵဝ်ၼႆႉ မၼ်းၶိုပ်ႈၵၢၼ်းဢဝ် ၼႃႈလိၼ်ၼႃႈတီႈမၼ်းတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၸင်ႇၶႄႇၼႆႉၶႃႈၼႃႇ။ မိူင်းလႂ် မီးလွင်ႈတုမ်ႉတိူဝ်ႉပၢႆးမၢၵ်ႈမီး ၶႄႇၵျွၵ်ႉၶဝ်ႈၵႂႃႇၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ မိူင်းထႆးၼႆႉ မိူင်းထႆးၼႆႉ ဝႃႈသိုဝ်ႈသိုဝ်ႈ ဝႃႈၵၢၼ်ပၢႆးမၢၵ်ႈမီးဝႆႉ မိူင်းၶႄႇၼႆႉ ဢူမ်ပၢႆးမၢၵ်ႈမီးမိူင်းထႆးၼႆႉ ၶႂ်ႈဝႃႈၶိုင်ႈလိူဝ်လိူဝ်ၼႃႇ။ ဝႃႈပၢႆးမၢၵ်ႈမီးထႅင်ႈသဵင်ႈၼႆႉ ဝႃႈၶႄႇႁပ်ႉသိုဝ်ႉၼႆႉ ထႆးၼႆႉ ၶႂ်ႈၶၢၼ်ႉၸႂ်ဢႃႈ။ ဝႃႈမၢၵ်ႇမႆႉမၢၵ်ႇတွၵ်ႇ ၶူဝ်းၶွင်ဢွၵ်ႇလိၼ်တႂ်ႈလိၼ်ၼႆႉ ဝႃႈထႆး ဝႃႈၶႄႇႁပ်ႉသိုဝ်ႉၼႆႉ ထႆးၼႆႉ ထူပ်းတၢင်းယၢၵ်ႈ။ တႄႇဝႃႈ ၶႄႇၼႆႉ ၵိၼ်ပၢႆးမၢၵ်ႈမီးထႆးၼႆႉ ၼမ်ယဝ်ႉၼႃႇ။ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူႉႁဝ်းၼႆႉတႄႉ ဢမ်ႇတွင်ႈလၢတ်ႈထိုင် ဢမ်ႇလူဝ်ႇလၢတ်ႈထိုင်ဝႃႈ ၶႄႇၵိၼ်ၵႂႃႇမွၵ်ႈၵႃႈႁိုဝ်ၼႆၶႃႈၼေႃႈ။ တင်ႈတႄႇၶူဝ်းၶွင် မိူၼ်ၸိူင်ႉၼင်ႇ မႄႈၼမ်ႉသၽႃႇဝမိူင်းႁဝ်းၼေႃႈ ၼမ်ႉတူၵ်းတၢတ်ႇၼႆႉ တီႈလႂ်တီႈလႂ် မၼ်းလႅပ်ႈၶႅမ်ႉၼႆႉ ၼမ်ႉမႄႈလႂ် မၼ်းလႅပ်ႈယႂ်ႇၼႆႉ ၶႄႇၼႆႉ ဝၢင်းၽႅၼ်တႃႇတေမႃးတဵင်ၽၢႆ ဢဝ်ၾႆးၾႃႉၶဝ်ႈမိူင်းမၼ်းၼေႃႈ။ မိူင်းဢၼ်ၶႄႇႁဵတ်းၼႆႉၶႃႈၼႃႇ တီႈလႂ်ဢွၵ်ႇသႅင် ဢွၵ်ႇၶမ်း ဢွၵ်ႇငိုၼ်း ဢွၵ်ႇၸိုၼ်း ယိူင်းဢၢၼ်းတႃႇတေဢဝ်ၶဝ်ႈၸူးမိူင်းၶႄႇမူတ်းဢႃႈ။ ၶႄႇၼႆႉ မၼ်းယွမ်းၶဝ်ႈပၢင်တိုၵ်းၼႆႉ မၼ်းဢဝ် မၼ်းပဵၼ်သိုၵ်းဢၼ်လီၵူဝ်လိူဝ်ပိူၼ်ႈဢႃႈ။ ၶႄႇၼႆႉ မၼ်းယွမ်းၶဝ်ႈပၢင်တိုၵ်း ၵူၺ်းၵႃႈ မၼ်းၶိုပ်ႈၵၢၼ်းဢဝ်ၵႃႈၼႆႉၼေႃႈ။ ဢၼ်လႂ်တီႈမၼ်းဢဝ်ၵူၼ်းမၼ်းပွႆႇလႆႈ မၼ်းပွႆႇ၊ ဢၼ်လႂ်တီႈမၼ်းဢဝ်တူဝ်တႅၼ်းမၼ်းပွႆႇလႆႈ မၼ်းၵေႃႈတေပွႆႇၼႃႇ။ ၶႄႇၼႆႉ ပေႃးမႃးတူၺ်းၼႆ ၶႄႇၼႆႉ ၼႃႇလီၵူဝ်လိူဝ်ဢမေႇရိၵၢၼ်ႇထႅင်ႈ။ ယွၼ်ႉလႄႈဝႃႈၼၼ်လႄႈၼႆႉ ဢမေႇရိၵၢၼ်ႇၼႆႉ ဝႃႈမၼ်းယုင်ႈ မၼ်းၵေႃႈဢမ်ႇယုင်ႈၶႃႈလႄႈၼေႃႈ။ မိူၼ်ၸိူင်ႉမိူင်းႁဝ်းၶႃႈၼႆႉ ႁဝ်းၶႂ်ႈတိုၵ်းၵၼ် ယိုဝ်းၵၼ် ဢဝ်ၵၼ်တၢႆတႄႉၼႆၵေႃႈယဝ်ႉ ၶူဝ်းၶွင်ၼမ်ႉၼီႈၽႃႈမိူင်းႁဝ်းၵေႃႈ မၼ်းဢမ်ႇမႃးဢဝ်ၼႃႇ။ ႁဝ်းတိုၵ်းၵၼ်ၼႆၵေႃႈ မၼ်းဢမ်ႇမႃးၸွႆႈၽၢႆႇလႂ်ၽၢႆႇၼိုင်ႈ။ ဢမေႇရိၵၢၼ်ႇၼႆႉၶႃႈၼႃႇ ဢမ်ႇမႃးၸွႆႈတႄႉတႄႉ။ မိူၼ်ၸိူင်ႉၶႄႇၼႆႉ ဢမ်ႇၸႂ်ႈၶႃႈလူး။ ၶႄႇၼႆႉ ၸုမ်းလႂ်တီႈမၼ်းလႆႈပဵၼ်ၽွၼ်းလီ မၼ်းတေၸွႆႈ ၶိူင်ႈၵွင်ႈၵၢင်ႇၼႆႉ ၸွႆႈငိုၼ်းၼႆႉ ၸွႆႈသၢႆၶၢဝ်ႇၼႆႉ ဢၼ်လႂ်လႅပ်ႈတေပဵၼ်ၽေးတေႃႇမၼ်း မိူၼ်ၸိူင်ႉၼင်ႇ PDF ၶဝ် မၼ်းၵေႃႈႁႃလွၵ်းလၢႆးဢဝ်တၢင်ႇမူႇတၢင်ႇၸုမ်းမၢင်ပႅတ်ႈ။ မိူၼ်ၸိူင်ႉ TNLA ၶဝ်ၵေႃႈႁဵတ်းၵေႃႉ PDF ဢႅပ်ႇတေပဵၼ်တိၼ်ပဵၼ်မိုဝ်း PDF ဢႅပ်ႇတေပဵၼ်တိၼ်ပဵၼ်မိုဝ်းတႃဝၼ်းတူၵ်းၶဝ် မၼ်းၵေႃႈပွႆႇၵဝ်ႈၵၢင်ႉ ပွႆႇတၢင်ႇၸုမ်း ၶဝ်ႈမႃးမၢင်။ ဢၼ်ၼႆႉ ၽႅၼ်ၵၢၼ်ၶႄႇၶႃႈၼေႃႈ။ ၽႅၼ်ၵၢၼ်ၶႄႇၼႆႉ မၼ်းမိူၼ်ၸိူင်ႉဝႃႈ ၼမ်ႉၸိုမ်းၶျၢႆးဢႃႈ မၼ်းၵႂႃႇလႆႈတီႈၶႃႈ ၶႄႇၼႆႉၼႃႇ ၵႂႃႇလႆႈတီႈ ဢၼ်လႂ်ဢဝ်လႆႈၵေႃႈ ဢဝ်လႆႈတီႈ။ ၵမ်းၼႆႉ ၶႄႇၼႆႉ မၼ်းဢဝ်သင်မၼ်းတေႃႇသူႈလႃႇၼႆ ပၢႆးပိင်ႇၺႃႇမၼ်း ငိုၼ်းၶမ်းမၼ်း မိူၼ်ၸိူင်ႉၵၢၼ်ၽုၵ်ႇသွမ်ႈမၼ်း ပိုၼ်ႉတီႈႁဵတ်းၵိၼ်မၼ်း ၶႄႇၼႆႉ မၢင်လၢႆးၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်း ႁဝ်းယူႇၵူႈတႅၼ်းၼေႃႈ ႁဝ်းလၢတ်ႈတၢင်ႇမိူင်း တႄႉမႃးတႅၵ်ႈမိူင်းႁႂ်ႈဝႃႈ မိူၼ်ၸိူင်ႉၶႃႈဝႃႈ ၶၢဝ်ႇၼွၵ်ႈမိူင်းၼႂ်းမိူင်းၼၼ်ႉၶႃႈၼေႃႈ။ ၵမ်းၼႆႉ ဝႃႈမႃးတူၺ်းၶႄႇၼႆႉ ၸိူင်ႉၼႆ ဢၼ်ၼၼ်ႉ ၵူၼ်းမိူင်းတႆးႁဝ်း တေႁူႉလီတီႈသုတ်းဢႃႈၼႃႇ။ ဢၼ်လႂ်တီႈမၼ်းမီးပၢင်တိုၵ်း ၵူၼ်းမိူင်းယူႇယဵၼ်ယဵၼ် သိုၵ်းၸၢဝ်းၶိူဝ်း မီးလွင်ႈတိုၵ်းၵၼ်ၼႆႉ မၼ်းၵေႃႈတေလွမ်ႉႁူဝ်ႉၽႅၼ်ႇလိၼ်ႁဝ်းၼေႃႈ။ မိူၼ်ၸိူင်ႉၼင်ႇ သၢႆမူႇၸေႊၼႆႉ သၢႆလွႆ သၢႆလဝ်ႉၵၢႆႇၼႆႉ သၢႆမိူင်းလႃးၼႆႉ သၢႆပၢင်သၢင်းၼႆႉ ဢၼ်လႂ်တီႈမၼ်းလႅမ်ႉလွမ်ႉၶဝ်ႈမႃးၼႆႉ ဢၼ်ၼၼ်ႉပဵၼ်ဢႃႇၼႃႇၸၵ်ႉၶွင်မၼ်းၼေႃႈ ၼႃႇ။ ႁဝ်းတေႁဵတ်းၵေႃႈဢမ်ႇလႆႈ။ ဢၼ်ၼၼ်ႉ ၶႄႇဢၼ်လႂ်ၵေႃႈဝႃႈ ဢၼ်ၼၼ်ႉ ဢဝ်လၢႆးငမ်းယဵၼ်ၼႆႉ ဢမ်ႇလူဝ်ႇသိင်ႇႁႅင်းသိုၵ်းသေၵေႃႉ ၶႄႇႁဵတ်းၼႃႇ လႆႈၽႅၼ်ႇလိၼ်ႁဝ်းၵႂႃႇ။ ၵႃႈၼႆႉ တီႈလႂ်မၼ်းမီးပၢင်တိုၵ်း မၼ်းၵေႃႈလူဝ်ႇလႆႈၽွၼ်းလီၼႂ်းပၢင်တိုၵ်းၼၼ်ႉၼေႃႈ။ သူင်ႇၵွင်ႈမၼ်းၶၢႆပၼ်ၼႆႉ ၵႃႈၼႆႉ ပိူၼ်ႈသူင်ႇၵွင်ႈပၼ်ၼႃႇ ၵူၼ်းၵေႃႉလႆႈၵွင်ႈတီႈၶႄႇမႃး တေမီးႁႅင်းဢႃႈ။ ပေႃးၵူၼ်းၵေႃႉလႆႈၵွင်ႈတီႈၶႄႇမႃး မီးႁႅင်း မၼ်းၵေႃႈလႆႈၵုမ်းၼႃႈတီႈ။ ပေႃးၵုမ်းၼႃႈတီႈယဝ်ႉၼႆ ၶႄႇၵေႃႈဢဝ်ၶိူင်ႈၸၢၵ်ႈမၼ်းမႃးလူင်းတိုၼ်းလၢင်း ဢဝ်ၶိူင်ႈၸၢၵ်ႈမႃးႁဵတ်း ဢဝ်လူတ်ႉပႅၵ်ႉၶူဝ်းမႃးၼႆ လူတ်ႉထူဝ်းလူတ်ႉထႆၼႆ လူတ်ႉၶုတ်းလိၼ်ၼႆ ၵူႈၸိူဝ်ႉၵူႈလွင်ႈ ဢၼ်ၼၼ်ႉဢဝ်မႃးတမ်းဝႆႉ ဢၼ်ၼၼ်ႉပဵၼ်ၶွင်ၶႄႇဢႃႈ။ ၵႃႈၼႆႉ ဢဝ်ၶူဝ်းၶွင်တႂ်ႈလိၼ်ႁဝ်းဢွၵ်ႇၵႂႃႇၼႆ လႅၼ်ႈၸူးၶႄႇမူတ်းယဝ်ႉၶႃႈၼႃႈ။ ဢၼ်ၼၼ်ႉ ၶႄႇႁဵတ်းၼႃႈ ဢမ်ႇလႆႈၸႂ်ႉမၢၵ်ႇၵွင်ႈ ဢမ်ႇလႆႈၸႂ်ႉသိုၵ်းၶႃႈဝႃႈၼေႃႈ၊ ဢမ်ႇလႆႈၸႂ်ႉႁႅင်းသိုၵ်း ၸႂ်ႉၺၢၼ်ႇမၼ်းႁဵတ်းၵၢၼ်ၼႃႈ ၶႄႇၼႆႉၼႃႈ ၸႂ်ႉၺၢၼ်ႇမၼ်းႁဵတ်းၵၢၼ်။ ၵမ်းၼႆႉ ၵၢၼ်ၽုၵ်ႇၵၢၼ်သွမ်ႈၼႆႉ ၵူၼ်းမိူင်းၶႃႈၼႆႉ ၸိူဝ်ႉၶဝ်ႈယင်းလႄႈ သိုဝ်ႉၸိူဝ်ႉၶဝ်ႈမိူင်းၶႄႇမႃးၽုၵ်ႇၼေႃႈ ၽၼ်းၶဝ်ႈဝၢၼ်တင်းမူတ်းလႄႈၼႃႈ။ ၶဝ်ႈၶႄႇၵေႃႈ သိုဝ်ႉၶဝ်ႈၶႄႇ မိူင်းၶႄႇ မိူင်းထႆးၼေႃႈ မိူင်းၶႄႇၵေႃႈၼမ်။ ၵမ်းၼႆႉဝႃႈ ၶဝ်ႈၶႄႇမႃးၼႆႉ မီးဢေႃးၸႃႇၼႆႉ ၵူႈၸိူဝ်ႉၵူႈလွင်ႈ ၶွင်ၶႄႇ ၼႆႉၶႄႇၼႆႉ လႆႈၽွၼ်းလီၵႂႃႇတင်းၼမ်တင်းလၢႆ။ ၵမ်းၼႆႉ ပေႃးဝႃႈၶၢႆၼႆႉ ၶၢႆၸူးမႃးမိူင်းထႆးၼႆႉ မိူင်းထႆးၼႆႉ ဢမ်ႇပေႃးႁပ်ႉသိုဝ်ႉ၊ မိူင်းထႆး သုၼ်ႇယႂ်ႇၶၢႆပၼ်ၶႄႇ။ ပေႃးၶၢႆဢဝ်ၼႆ ၵမ်းၼႆႉ ၸိူဝ်ႉမၼ်းၶၢႆၵႃႈၼႃႇ။ ပေႃးႁဝ်းပဵၼ်ၶဝ်ႈၶႄႇ ပဵၼ်ၶဝ်ႈပိူၵ်ႇၶဝ်ႈသၢၼ်ၼႆၵေႃႈ ၶၢႆမႃး ၶၢႆသိုဝ်ႉပေႃးၼႃႇ။ ၵမ်းၼႆႉ ၶႄႇၼႆႉ ၼင်ႇႁိုဝ်တေမီးႁႅင်းငိုၼ်း ႁႅင်းၺၢၼ်ႇ ၼင်ႇႁိုဝ်တေလုၵ်ႉၶိုၼ်ႈလႆႈ။ ႁဝ်း မိူၼ်ၸိူင်ႉႁဝ်းၶႃႈၵႂႃႇသိုဝ်ႉ ၸိူဝ်ႉၶဝ်ႈၶႄႇမႃးႁဵတ်းဢဝ်ၼႆႉ ၶႄႇၼႆႉ မေႃႁဵတ်းၸိူဝ်ႉၶဝ်ႈၶႄႇတူႉ ဢဝ်ၸိူဝ်ႉၶဝ်ႈၶႄႇတူႉၼၼ်ႉမႃးပွႆႇၶၢႆဢႃႈ ၶၢႆၵႃႈယႂ်ႇၶၼ်လူင်ၼႃႇ ၼိုင်ႈထူင်ၼႆႉ 2-3 သႅၼ် ၶၢႆဢႃႈ။ ၵူၼ်းဢႃႈ မိူဝ်းၽုၵ်ႇ ၽုၵ်ႇၵေႃႈဢမ်ႇပဵၼ်ဢမ်ႇဢွၵ်ႇ ၼႂ်းၶၢဝ်းတၢင်းပီၼႆႉ မၼ်းသုမ်း ၼိုင်ႈ သုမ်းၵႃႈၸၢၵ်ႈထႆမၼ်း၊ သွင် သုမ်းၶၢဝ်းယၢမ်းမၼ်း၊ သၢမ် သုမ်းငိုၼ်းၵႃႈၶဝ်ႈၶႄႇမၼ်း။ ၶဝ်ႈၶႄႇမၼ်းသိုဝ်ႉမႃးၵေႃႈ သုမ်းငိုၼ်းၼေႃႈ၊ ၵႃႈၸၢင်ႈမၼ်းၵေႃႈ ၸၢင်ႈမၼ်းၵေႃႈ သုမ်းငိုၼ်းၼေႃႈ၊ ၶၢဝ်းယၢမ်းတႃႇမၼ်းတေလႆႈႁဵတ်းၵၢၼ်တႃႇပီၼိုင်ႈၵေႃႈ သုမ်းၵႂႃႇ မၼ်းၵေႃႈၽုၵ်ႇဝႆႉၶႃႈၼႃႇ၊ ၽုၵ်ႇဝႆႉဢမ်ႇဢွၵ်ႇၶႃႈၵမ်းၼႆႉ။ ဢၼ်ၼႆႉ ၶႄႇႁဵတ်းပၼ်ႁဝ်း ၶႄႇႁဵတ်းပၼ်ႁဝ်း။ ၵမ်းၼႆႉ ပေႃးဝႃႈမၼ်းဢွၵ်ႇမႃးပဵၼ်ယဝ်ႉ ၵႂႃႇၶၢႆတေႃႇမၼ်း သိုဝ်ႉပေႃးပေႃးၵမ်းၼႆႉ ပေႃးသူၶၢႆလႆႈၵေႃႈၶၢႆ ဢမ်ႇၶၢႆလႆႈၵေႃႈ ပႅတ်ႈလၢႆၵေႃႈ မႃးႁဵတ်း မႃးၽုၵ်ႇမႃးသွမ်ႈမိူင်းႁဝ်း တေႃႇတၢင်ႇမိူင်းမၼ်း ဢမ်ႇသိုဝ်ႉၶွင်ႁဝ်းၶႃႈၼႃႇ မၼ်းမႃးႁဵတ်းၼႂ်းမိူင်းႁဝ်းၶႃႈၼႃႇ ယုၵ်ႉတူဝ်တႅၵ်ႈမိူင်းလၢဝ်း မိူင်းလၢဝ်းၼႆႉ လူင်ပွင်ၸိုင်ႈလၢဝ်း လႄႇၵူၼ်းၶႄႇၼႆႉၶႃႈၼႃႇ လႄႇၵူၼ်းၶႄႇသင်ၵေႃႈ ၶႄႇၼႆႉလီမူတ်းဢႃႈ ဢူၺ်း လူင်ပွင်ၸိုင်ႈလၢဝ်းၶႃႈၼႃႇ ယၢမ်ႈလူဝ်ႇလႆႈၵိၼ်ၼႆႉ ၵူၼ်းမိူင်းၶွင်လၢဝ်းၼႆႉ ႁဵတ်းသင်မႃးၵေႃႈ မီးတီႈၶၢႆၼႃႇ ယွၼ်ႉပိူဝ်ႈၶႄႇၵႂႃႇၽုၵ်ႇၶူဝ်းၶွင်ၼႂ်းမိူင်းၶဝ်ဢႃႈ မၢၵ်ႇၶဝ်ႈတွၼ်ႈၼမ်ႉ ၵႂႃႇၽုၵ်ႇၼႂ်းမိူင်းၶဝ် တေႃႇမိူင်းၶႄႇၼႃႇ ၶူဝ်းၶွင်မၢၵ်ႇမႆႉမၢၵ်ႇတွၵ်ႇ ၵႂႃႇၽုၵ်ႇၼႂ်းမိူင်းလၢဝ်း တေႃႇမိူင်းၶႄႇ လၢဝ်းႁဵတ်းဢွၵ်ႇမႃးၼႆႉ ၶၢႆပေႃးၶၢႆပေႉၵေႃႈၼႆႉ ဢမ်ႇၸၢင်ႈၶၢႆၸူးၽႂ်တႄႉတႄႉ ၼႆႉၶႄႇၼႆႉ ပိၵ်ႉပႅတ်ႈ ပၢႆးမၢၵ်ႈမီးလၢဝ်းၼႆႉ ၶိုၼ်ႈလႆႈ ၵမ်းၼႆႉ ပၢႆထုၵ်ႇၼီႈၶႄႇထႅင်ႈၼႃႇ လၢဝ်းၼႆႉၼႃႇ ထုၵ်ႇၼီႈၶႄႇၼႆႉ ထုၵ်ႇမူတ်းပၢႆယိုၼ်းမိူဝ်း လူတ်ႉၾႆးၾႃႉတၢင်းဝႆးသုင်ၶဝ်ၼၼ်ႉ မိူဝ်ႈလဵဝ်ၼႆႉ ဢမ်ႇပႆႇတႅၼ်းငၢႆႈငၢႆႈၼေႃႈ။ ၵမ်းၼႆႉ ၽၢႆၾႆးၾႃႉၶဝ်ၼၼ်ႉၵေႃႈ ၽၢႆၼႆႉပဵၼ်ၶွင်လၢဝ်း ၼမ်ႉၵေႃႈပဵၼ်ၶွင်လၢဝ်း ၾႆးဢၼ်လႆႈၸႂ်ႉၼၼ်ႉပဵၼ်ၶွင်ၶႄႇ ၶႄႇဢဝ်ၵႂႃႇၶၢႆ ဢၼ်ၼၼ်ႉ လွၵ်းလၢႆးၶႄႇႁဵတ်းၶႃႈ။ ၸင်ႇဝႃႈ ၶႄႇၼႆႉ မၼ်းၸႂ်ႉလွၵ်းလၢႆးၺၢၼ်ႇပိင်ႇၺႃႇ ပရိယႄႇ ၼႃႇ ဢၼ်လႂ်လွၵ်ႇလႆႈလွၵ်ႇဢဝ် ဢၼ်လႂ်ယွၵ်ႇလႆႈယွၵ်ႇဢဝ် ဢၼ်လႂ်လႅၼ်လႆႈလႅၼ်ဢဝ် ၼႃႇ ဢၼ်ႁဵတ်းႁႂ်ႈၵမ်ႇၽႃႇႁဝ်းၶႃႈ သုၵ်ႉသၵ်ႉၶၢၼ်ၸႂ် တုၵ်ႉၶယူႇဝၼ်းမိူဝ်ႈၼႆႉ ပဵၼ်ၶႄႇၶႃႈ ဝၢင်းၽႅၼ်မူတ်းဢႃႈ။ ပဵၼ်မိူင်းၶႄႇၵၼ်ၼေႃႈဝႃႈ ဢမ်ႇၸႂ်ႈၸၢဝ်းၶိူဝ်းၶႄႇ ၵူႈတီႈတီႈၼေႃႈၶႃႈ ပဵၼ်မိူင်းၶႄႇ တူၺ်းၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈယူႇ ႁဝ်းယူႇမိူင်းထႆးၼေႃႈ ယူႇမိူင်းထႆး ယူႇမိူင်းတႆးၵေႃႈလႆႈ ၵေႃႈယဝ်ႉ ၵူႈပွၵ်ႈၼႆႉ ႁဝ်းမီးငိုၼ်းၼႂ်းပၼ်းသီးၼႃႇ ၼႂ်းယိူင်းငိုၼ်းႁဝ်းၼႆႉၶႃႈၼႃႇ ႁဝ်းမီးသႅၼ် ႁဝ်းဢူၼ်းလႆႈတင်းသႅၼ် မီးလၢၼ်ႉ ဢူၼ်းလႆႈတင်းလၢၼ်ႉၶႃႈၼႃႇ မူၼ်ႈတင်းၶႃႈၼႃႇ။ ဝၢႆးသေၶႄႇၼႆႉ ပွႆႇၵူၼ်းၶဝ်မႃးႁဵတ်း ၵူၼ်းလွၵ်ႇၵူၼ်းလႅင် ၵႅင်ႉၶေႃးသဵၼ်ႇတိူဝ်ႇ ၶိူဝ်းၶၢႆႇၶဝ် တဵမ်ၵႂႃႇမူတ်းယဝ်ႉ။ မိူဝ်ႈလဵဝ်ၼႆႉ သူၸဝ်ႈၶႃႈ ႁဝ်းၶႃႈမီးငိုၼ်းၼႂ်းပၼ်းသီး 100,000 ႁဝ်းလူဝ်ႇဢူၼ်းၵႂႃႇပၼ်တႆးၵေႃႉ ႁဝ်းလူဝ်ႇၵႃႉလူဝ်ႇၶၢႆ ႁဝ်းတေဢူၼ်းလႆႈၵႃႈႁိုဝ်။ ပေႃးပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းႁဝ်းၶႃႈ တၢင်ႇတၢဝ်ႈဢၼ်ဝႃႈၼႆႉ ႁဝ်းတေဢူၼ်းလႆႈ 1 ဝၼ်းၼႆႉ 49,900 ၼေႃႈ 50,000 ၵေႃႈဢမ်ႇတဵမ်ၶႃႈ တေႃႇ 1 ဝၼ်းၶႃႈ။ ပေႃးၵႂႃႇဢူၼ်းၼႂ်းထၼႃးၶၢၼ်းၵေႃႈ ဢူၼ်းလႆႈၼမ်ၼႃႇၵေႃႈ ဢမ်ႇပူၼ်ႉ 300,000။ ၵမ်းၼႆႉ ပေႃးငိုၼ်းၶဝ်ႈငိုၼ်းဢွၵ်ႇႁဝ်းၼမ်ၼႃႇလႃႈၼႆ ထၼႃးၶၢၼ်းၼႃႇ ယိူင်းငိုၼ်းၼႃႇ တေပိၵ်ႉပႅတ်ႈႁဝ်း ပၼ်းသီးႁဝ်းၼႃႇ။ ဢၼ်ၼၼ်ႉ ယွၼ်ႉပိူဝ်ႈသင်လႄႈ ၵိူတ်ႇၶိုၼ်ႈၼႃႇ၊ ယွၼ်ႉပိူဝ်ႈၶႄႇၼၼ်ႉ မႃးပွႆႇၵူၼ်းလွၵ်ႇၵူၼ်းလႅၼ် တဵမ်ဝၢၼ်ႈတဵမ်မိူင်း။ မိူဝ်ႈလဵဝ်ၼႆႉ ၽႂ်ပိူၼ်ႈၵႂႃႇၺွပ်းလႆႈၶဝ်တႄႉတႄႉၵေႃႈ ၵႃႈလႆႈႁႃလွၵ်းလၢႆးပိၵ်ႉၵၼ်ႈၼေႃႈ ႁဵတ်းႁႂ်ႈၵၢၼ်ၼႆႉယၢပ်ႇၵႂႃႇ။ ၵမ်းၼႆႉ တၢင်းပဵၼ်ၼႆႉၵေႃႈ လိူင်ႇမႃး ၶႄႇၼႆႉပွႆႇတၢင်းပဵၼ် မိူၼ်ၸိူင်ႉၼင်ႇ ၶူဝ်ႇဝိတ်ႉ 19 မိူၼ်တင်းၶႃႈၼေႃႈ။ ပွႆႇတၢင်းပဵၼ်ဢၼ်ၼႆႉ မိူဝ်ႈလဵဝ်ၼႆႉ ၵူၼ်းၼႆႉ ဢမ်ႇတၼ်းလိုမ်းၵေႃႈလိုမ်းဢႃႈၼႃႇ လူင်လူင်လိုမ်းလိုမ်းဢႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ ယွၼ်ႉပိူဝ်ႈၼၼ် ၶူဝ်ႇဝိတ်ႉ 19 ၵမ်းၼႆႉ မၼ်းၶိုၼ်းႁဵတ်းသင်မႃးၵႄႈ ႁဵတ်းဝၵ်ႉသိၼ်း ဢၼ်ႁႄႉၵင်ႈမၼ်း ၶိုၼ်းမႃးၵႄႈ ၵေႃႈပဵၼ်ယႃႈၶွင်မၼ်းၶိုၼ်းၼႆၵေႃႈ ၼႃႇ ဢဝ်ၸိူဝ်ႉမႅင်းထႅင်ႈမဵဝ်း မႃးပွႆႇပၼ်ႁဝ်းထႅင်ႈၵေႃႈ ဢၼ်ၼႆႉ လွၵ်းလၢႆးၶႄႇၶႃႈ ၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ပေႃးၶဝ်ႈမႃးတူၺ်းတီႈၼႆႈၼႆ ၶႄႇၼႆႉ ပဵၼ်ဢၼ်ၼႃႈလီၵူဝ် လိူဝ်သေဢမေႇရိၵၢၼ်ႇၶႃႈၼႃႇ။ ဢမေႇရိၵၢၼ်ႇၼႆႉ ပေႃးမၼ်းတိုၵ်းၼႆၵေႃႈ မၼ်းၵေႃႈတိုၵ်းၶႃႈလႄႈ မၼ်းၵေႃႈႁဵတ်းႁၢႆႉၽႂ်။ ပေႃးမၼ်းၵေႃႈၵုမ်းၵမ်လႆႈၼႆၵေႃႈ မိူင်းၼၼ်ႉၵေႃႈ ၶိုၼ်ႈယႂ်ႇၸွမ်းမၼ်းဢႃႈ။ ၶႄႇၼႆႉ ဢမ်ႇလႆႈၶႃႈ ပေႃးၵုမ်းၵမ်လႆႈပုပ်ႉၼႆ မႂ်းတေလႆႈထွမ်ႇၵႂႃႇဝႆႉၼႃႇ။ မိူင်းသူၵွတ်ႇၽႃႇ ပဵၼ်လွင်ႈၶွင်သူ၊ ၽူႈၼမ်းသူ ပေႉၵိၼ်သူ ပဵၼ်လွင်ႈၶွင်သူ၊ သူမီးၶဝ်ႈၵိၼ် ပဵၼ်လွင်ႈၶွင်သူ။ ၵူၺ်းၵႃႈ တႃႇၶဝ်လူဝ်ႇမၢၵ်ႈမီး လူဝ်ႇသထေး လူဝ်ႇယူႇလီၵတ်းယဵၼ်ၼႃႇ။ ၼႃႇ ၶႄႇၼႆႉ လွၵ်းလၢႆးမၼ်းၸိူင်ႉၼႆ။ မၼ်းၸႂ်ႈတူၺ်းၶဝ်လႄႈဝႃႈ ၵူၼ်းမိူင်းမၢၼ်ႈႁဝ်းၶႃႈ မၼ်းႁူမ်ႈတုမ်တူႉႁဝ်းၼႆႉ ဢိုပ်းၶဝ်ႈဢိုပ်းၵိူဝ် ပၢႆႈတင်းႁေႃတင်းၸၢၼ်းၼႃႇ ၶႄႇတႃႇၽီမီးၼႂ်းမၢၵ်ႇတၢင်းၶႃႈ ၸိူင်ႉၼႆ။